ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄ လၢႆးတႅင်ႇဝီႇတီႇဢူဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈၸိူင်ႉမိူဝ်ႈဝႃးၶႃႈၼေႃႈ။ တႅင်ႇဝီႇတီႇဢူဝ်ႇ တႅင်ႇလဵၼ်ႈလဵၼ်ႈႁဵတ်းၼၼ်ၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၵေႃႉလႂ်သူၼ်ၸႂ်လႆႈၸႂ် ၵျိူၵ်ႈၸႂ်ၼႆၵေႃႈ ႁဵတ်းၸွမ်းလႆႈယူႇၶႃႈၼေႃႈ။ တၢင်းသုတ်း တေလႆႈမီးသွင်ဢႅပ်ႉၼႆၶႃႈၼေႃႈ။ ၶဝ်ႈမႃးၼိတ်ႉၼိုင်ႈၶႃႈ။ ၼႆႉၶႃႈၼေႃႈ ဢႅပ်ႉၼႆႉၶႃႈ။ ယဝ်ႉၵေႃႈ ဢႅပ်ႉသီလိူင်လႄႈ ဢႅပ်ႉသီၶဵဝ် သီသွမ်ႇၼႆႉၶႃႈၼေႃႈ။ ၾရီးၼႆႉၶႃႈ ၾရီးၶေႇၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၶဝ်ႈၵႂႃႇတီႈၾရီးၼႆႉၶႃႈ။ ၼႆႉၶႃႈၼေႃႈ ၼႆႉၶႃႈ ႁဵတ်းဝႆႉ ဢွၼ်တၢင်းသုတ်းတေမႃး မၼ်းတေပဵၼ်ၼႃႈၸိူင်ႉၼႆဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းတီႈဢၼ်ၼႆႉၶႃႈၼေႃႈ။ ၼဵၵ်းတီႈၼႆႈ ၽႅတ်ႈပႅတ်ႈႁႂ်ႈၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈ။ တူၺ်းၸွမ်းမၼ်းပဵၼ်တုမ်ႇမူၼ်းမူၼ်းၼႆႉၶႃႈၼေႃႈ။ ၶႃႈတေၼဵၵ်းတီႈလႂ်ၵေႃႈ မၼ်းတေၵႂႃႇမီးတီႈၼၼ်ႈၶႃႈ။ ပေႃးယဝ်ႉၵေႃႈ ၼႆႉၶႃႈ မႃးၼဵၵ်းဝႆႉတီႈၼႆႈ။ ယဝ်ႉၵေႃႈ ၼဵၵ်းထုၵ်ႇပၼ်ၶႃႈ။ ယဝ်ႉၵေႃႈ မႃးၸၼ်ၶိုၼ်ႈတီႈၼႆႈၶႃႈၼေႃႈ။ ၸၼ်ႁႂ်ႈမၼ်းယၢဝ်း ထၢၼ်ႇၼႆႉၵေႃႈလႆႈၶႃႈၼေႃႈ။ ၶႂ်ႈဢဝ်ယၢဝ်းတီႈၼႆႈၵေႃႈလႆႈၶႃႈ။ ပေႃးယဝ်ႉၵေႃႈ ၶႃႈၸၼ်မႃး မႃးလိူၵ်ႈသီမၼ်းၼႆႉၶႃႈ တီႈလိူၵ်ႈသီမၼ်း။ ယဝ်ႉၵေႃႈ ၶႃႈလိူၵ်ႈပဵၼ်သီၶဵဝ်ၶႃႈၼေႃႈ။ ယဝ်ႉၵေႃႈ ၶိုၼ်းလႆမႃးထႅင်ႈၶႃႈ မႃးလိူၵ်ႈၶွပ်ႇမၼ်း ႁႂ်ႈမၼ်းပဵၼ်သီလိူင်ၶႃႈၼေႃႈ။ သႂ်ႇၶဝ်ႈလႆႈ ဢမ်ႇသႂ်ႇၶဝ်ႈလႆႈၶႃႈၼေႃႈ သီလိူင်ၵေႃႈလႆႈ။ ၼႆႉၶႃႈ ပေႃးလႆႈၸိူင်ႉၼႆယဝ်ႉၶႃႈ ၵေႃႈမႃးၼဵၵ်းပၼ်တီႈၼႆႈၶႃႈ။ မႃးၼဵၵ်းပၼ်ၽၢႆႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈဢၼ်လၢႆးလၢႆးၼႆႉၶႃႈၼေႃႈ ၼႆႉၶႃႈ။ ဢေႃႈၶႃႈ ၵေႃႈၼဵၵ်းၶဝ်ႈၵႂႃႇ ၼႆႉၶႃႈ တေလႆႈၸိူင်ႉၼႆၶႃႈ။ ပေႃးလႆႈၸိူင်ႉၼႆယဝ်ႉၵေႃႈ ၼဵၵ်းတၢင်းၼိူဝ်ၼႆႉၶႃႈၼေႃႈ ၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းပၼ်တီႈပွတ်းပွတ်းၼႆႉၶႃႈၼေႃႈ သိူပ်ႇၼႆႉၶႃႈၼေႃႈ သိူပ်ႇဝႆႉၼႆႉၶႃႈ။ ဢေႃႈၶႃႈ ပေႃးလႆႈၸိူင်ႉၼႆယဝ်ႉၵေႃႈ ၶႃႈဢွၵ်ႇၵႂႃႇၶႃႈ။ ယဝ်ႉၵေႃႈ မႃးၶဝ်ႈတီႈဢႅပ်ႉ ၶဝ်ႈတီႈဢႅပ်ႉၶေႇၼႆႉၶႃႈၼေႃႈ။ ၼႃႈတႃတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈၶဝ်ႈမႃးတီႈၼႆႈၶႃႈ မႃးလိူၵ်ႈၶႅပ်းႁၢင်ႈ ၼႆႉၶႃႈၼေႃႈ ၼႆႉၶႃႈ။ ၶႅပ်းႁၢင်ႈၼႆႉ တေလိူၵ်ႈၸိူင်ႉႁိုဝ်ၼႆၶႃႈၼေႃႈ။ တေလိူၵ်ႈၶႅပ်းႁၢင်ႈလႄႈ လိူၵ်ႈဢၼ်ၼႆႉၶႃႈၼေႃႈ ၼိုင်ႈဢၼ် တေလိူၵ်ႈမွၵ်ႈၼႆႉၶႃႈၼေႃႈ ၶႅပ်းႁၢင်ႈ ၼႆႉၶႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼႆႉၶႃႈ ၼႆႉတေလႆႈၸႂ် သင်ၸိူဝ်ႉဝႃႈလႆႈၸႂ် ဢူၺ်းၵေႃႉၵေႃႉလႂ်လႆႈၸႂ်ၼႆၵေႃႈ ႁဵတ်းၸွမ်းလႆႈယူႇၶႃႈ။ ၼႆႉတေဢမ်ႇၸႂ်ႈဝႃႈတႅင်ႇဝီႇတီႇဢူဝ်ႇၸိူင်ႉၼၼ်ၶႃႈၼေႃႈ။ ၼႆႉတေႁဵတ်းလဵၼ်ႈလဵၼ်ႈ သင်ၸိူဝ်ႉဝႃႈၵျိူၵ်ႈၸႂ် မႅၼ်ႈၸႂ် ဢူၺ်းၵေႃႉၶဝ်ၼႆၵေႃႈ ၶႃႈႁဵတ်းတူၺ်းလႆႈယူႇၶႃႈ။ ၼႆၶႃႈၼေႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းဢွၵ်ႇၶႃႈၼေႃႈ။ ၼဵၵ်းတီႈၼႆႈၶႃႈ။ ပေႃးယဝ်ႉၵေႃႈ ၼဵၵ်းဝႆႉၼႆၶႃႈၼေႃႈ။ ပႂ်ႉႁႂ်ႈမၼ်းယဝ်ႉၵွၼ်ႇၶႃႈ။ ဢေႃႈၶႃႈ ယဝ်ႉၼႆၶႃႈၼေႃႈ။ ပေႃးယဝ်ႉၶႃႈၵေႃႈ ၶိုၼ်းၶဝ်ႈမႃး ဢၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈလႆႈၶႃႈ ဝီႇတီႇဢူဝ်ႇထႅင်ႈဢၼ်ၼႆႉ ၶႂ်ႈၵႂႃႇဝႃႈ ဢၼ်တေၶိုၼ်းႁဵတ်းၼႆႉ ႁဝ်းၶႃႈမႃးဢၼ်ၼႆႉ သီမၼ်းၶႃႈ။ ႁဝ်းၶႃႈမႃးသႂ်ႇပဵၼ်သီၼႆႉၶႃႈၼေႃႈ။ ၼႆႉၶႃႈ သႂ်ႇပဵၼ်သီၼႆႉပႅတ်ႈၶႃႈ။ ႁဵတ်းႁႂ်ႈမၼ်းပဵၼ်သီလမ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ တေလႆႈၸိူင်ႉၼႆၼႆႉၶႃႈ။ ပေႃးလႆႈၸိူင်ႉၼႆ ႁဝ်းၶႃႈၵေႃႈ ၶိုၼ်းၼဵၵ်းၶဝ်ႈၵႂႃႇတၢင်းတီႈမိူဝ်ႈၵႆႈ ယဝ်ႉၵေႃႈ ၶိုၼ်းလုတ်ႇဢွၵ်ႇၸိူင်ႉမိူဝ်ႈၵႆႈၶႃႈၼေႃႈ။ ဢၼ်မိူဝ်ႈၵႆႈၼႆႉ တေလုတ်ႇဢွၵ်ႇ ဢၼ်မီးသီၵေႃႈ မႃးတေဢမ်ႇမီးသီၼႆႉၶႃႈ။ ၼႆႉၶႃႈ။ ၾႆးၵေႃႈ တေသဵင်ႈဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ ႁဝ်းၶႃႈဢွၵ်ႇၵႂႃႇၶႃႈ။ ဢွၵ်ႇႁႂ်ႈၽႅတ်ႈပႅတ်ႈၵမ်းၶႃႈၼေႃႈ။ ယဝ်ႉၶိုၼ်းၶဝ်ႈမႂ်ႇမႂ်ႇၶႃႈ။ ၶဝ်ႈမႂ်ႇမႂ်ႇၼႆႉ တေလိူၵ်ႈဢၼ်လႂ်တၢင်းၶႃႈၼေႃႈ။ ႁဝ်းၶႃႈမႃးလိူၵ်ႈဢၼ်မီးသီၼႆႉၶႃႈ။ ၼႆႉၶႃႈၼေႃႈ ၵေႃႈလႆႈဢၼ်မီးသီ ႁဝ်းၵေႃႈ ၵမ်းၼႆႉ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈ။ တၢင်းဢၼ်ႁဝ်းၶႃႈၵႂႃႇဢဝ်မိူဝ်ႈၵႆႈၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းၼႂ်းတူဝ်ၾရီးၼၼ်ႉၶႃႈၼေႃႈ။ ၼႆႉၶႃႈ ပဵၼ်သီၶဵဝ်ၶဵဝ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးလႆႈမႃးၵေႃႈ ၶဝ်ႈမႃးၼဵၵ်းတူၺ်း လႄႈၵေႃႈမႃးၼဵၵ်းပၼ်ႁႂ်ႈမၼ်းထၼ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေမီးၸိူင်ႉၼႆၼႆႉၶႃႈၼေႃႈ မႃးတေၸႃႉမၼ်းလႄႈ တေထိုင်မွၵ်ႈၼႆႉၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ ပေႃးၶႃႈလႅဝ်ၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈ။ ပေႃးၼဵၵ်းတီႈၼၼ်ႈယဝ်ႉ ႁဝ်းၶႃႈၵေႃႈ ၸၼ်ဝီႇတီႇဢူဝ်ႇမႃးမွၵ်ႈၼႆႉၶႃႈၼေႃႈ။ ယဝ်ႉၵေႃႈ လႆၼႆႉလူင်းမႃးၶႃႈ။ လႆလူင်းမႃးဝႆးဝႆး တၼ်းဝႆးၼႃႇၵေႃႈ ဝႆးပုၼ်ႉတီႈၵေႃႈ ဢမ်ႇလီၶႃႈၼေႃႈ၊ ထိုင်ၼႃႇၵေႃႈ ဢမ်ႇလီၶႃႈ။ ၶႃႈ ႁိုင်လႆမွၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈမႃးၼဵၵ်းထုၵ်ႇၶႃႈ၊ ႁဝ်းၶႃႈမႃးတူၺ်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေလႆႈမိူၼ်ၼႆၼႆႉၶႃႈၼေႃႈ။ ပေႃးလႆႈမိူၼ်ၼႆၵေႃႈ ႁဝ်းၶႃႈၵေႃႈ ၶိုၼ်းမႃးဢဝ်ဢွၵ်ႇၶႃႈၼႆႉၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၶိုၼ်းဢဝ်ဢွၵ်ႇထႅင်ႈၶႃႈၼေႃႈ။ ၼႆႉၶႃႈၼေႃႈ တီႈၼႆႈမၼ်းလႆႈၶဵင်ႇဢိတ်းၼိုင်ႈ ၶဵင်ႇဢိတ်းၼိုင်ႈၼႆႉၶႃႈၼေႃႈ။ တီႈၼၼ်ႈၼႆႉ ပႆႇထုၵ်ႇတီႈၶႃႈၼေႃႈ။ တေလႆႈမွၵ်ႈၼႆႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ယဝ်ႉၵေႃႈ ၶိုၼ်းမႃးဢွၵ်ႇ ၼဵၵ်းတၢင်းတႂ်ႈ ဢၼ်ပဵၼ်တုမ်ႇသၢမ်တုမ်ႇၶႃႈၼေႃႈ။ ယဝ်ႉၵေႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၵိုတ်းထႅင်ႈဢၼ်ၵူၺ်းၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းဢၼ်ၸီႉဢၼ်ၼႆႉၶႃႈ။ ၶႃႈၼေႃႈ။ ပေႃးဝႆႉၸႂ်လွႆးလွႆး တေႁဵတ်းၵႂႃႇလႆႈၵေႃႈ တေမႅၼ်ႈၸွမ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈမႃး ၶိုၼ်းမႃးဢွၵ်ႇၼႆၶႃႈၼေႃႈ။ ၶိုၼ်းမႃးၵူႈဢွၵ်ႇၶႃႈၼေႃႈ။ ပေႃးမႃးၵူႈဢွၵ်ႇယဝ်ႉ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ပႂ်ႉတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ပေႃးလႆႈၸိူင်ႉၼၼ်ယဝ်ႉၵေႃႈ ႁဝ်းၶႃႈၵေႃႈဢွၵ်ႇၵႂႃႇၶႃႈ။ ယဝ်ႉၵေႃႈ ၶိုၼ်းၶဝ်ႈၼႃႈမႂ်ႇၶႃႈၼေႃႈ။ ၶဝ်ႈၼႃႈမႂ်ႇ ၶိုၼ်းမႃးၼဵၵ်းၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈဝီႇတီႇဢူဝ်ႇၶႃႈ။ လိူၵ်ႈဝီႇတီႇဢူဝ်ႇဢၼ်လႂ်ၶႃႈ ပေႃးၼႆ လိူၵ်ႈဝီႇတီႇဢူဝ်ႇဢၼ်မီးသီၼႃႇၶႃႈ။ ပွႆႇလူင်းၶႃႈၶႃႈ ၼႆႉၶႃႈ။ ပေႃးယဝ်ႉၵေႃႈ ၶိုၼ်းမႃးလိူၵ်ႈဝီႇတီႇဢူဝ်ႇတၢင်းၼႆႉဢေႃႈၶႃႈ။ ၵေႃႈမႃးလိူၵ်ႈဢၼ်မိူဝ်ႈၵႆႈၼႆႉၶႃႈ။ ၼႆႉၶႃႈၼေႃႈ။ ဢေႃႈၶႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၵေႃႈမႃးပိုတ်ႇၼႆႉၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈမႃးပွႆႇတူၺ်းၶႃႈ။ ႁဝ်းမႃးသႂ်ႇသဵင်တေႃႇႁႂ်ႈၶႃႈၼေႃႈ။ ႁဝ်းၶႃႈသႂ်ႇတူၺ်းၵႂၢမ်းၼႆႉၶႃႈၼေႃႈ။ ႁဝ်းၶႃႈသႂ်ႇၼႆႉၶႃႈၼေႃႈ။ ႁဝ်းၶႃႈပွႆႇတူၺ်းၶႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆႉၶႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈၼေႃႈ လၢႆးႁဵတ်းမၼ်း ငၢႆႈငၢႆႈၵူၺ်းၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်လႆႈၸႂ် သူၼ်ၸႂ်ၼႆ ဢဝ်ၵႂႃႇႁဵတ်းယိူင်ႈတူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေပေႃးမွၵ်ႈၼႆႉၵူၺ်းၶႃႈၼေႃႈ။ မႂ်ႇသုင်ၵူၺ်းၵေႃႉၶႃႈ။